မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 15 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၶဝ် ၵႂႃႇတူၺ်း UEFA Champions League လွပ်ႈ 16 ၸုမ်း ပွႆးၸႅၼ်ႇထီႉၼိုင်ႈ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ် PSG ၼႆၶႃႈၼေႃႈ သုမ်းပၼ် ပၢႆးယၢၼ်ႇမိဝ်းၼိၵ်ႉ ၵႂႃႇ 1-0 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ ပၢႆးယၢၼ်ႇမိဝ်းၼိၵ်ႉ လႆႈ 1 ၵူဝ်း တီႈၵူးမၢၼ်း ၼႆၶႃႈၼေႃႈ။ သၢင်ႈပၼ် ပၢႆးယၢၼ်ႇမိဝ်းၼိၵ်ႉ ပေႉၵႂႃႇ 1-0 ၼႆၶႃႈဢေႃႈ။ မႃးတေႃႇထႅင်ႈၵူႈၼိုင်ႈ ၼႆၶႃႈၼေႃႈ ၵေႃႈပဵၼ် AC မီႇလၢၼ်ႇ လႄႈတင်း တွတ်ႉတိၼ်ႇႁၢမ်ႇ ႁွတ်ႉသပႃး ၼႆၶႃႈၼေႃႈ။ ၵေႃႈပဵၼ် AC မီႇလၢၼ်ႇ ဢဝ်ပေႉ တွတ်ႉတိၼ်ႇႁၢမ်ႇ ႁွတ်ႉသပႃး ၵႂႃႇ 1-0 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ AC မီႇလၢၼ်ႇ လႆႈ 1 ၵူဝ်း တီႈ ပရႃႇႁၢမ်ႇ တီႇဢႅတ်ႉသ် ၼႆၶႃႈၼေႃႈ။ ၵေႃႈသၢင်ႈပၼ် AC မီႇလၢၼ်ႇ ဢဝ်ပေႉၵႂႃႇ 1-0။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ မီးယူႇသွင်ၵေႃႉ ၼႆၶႃႈၼေႃႈ။ ၵေႃႈပဵၼ် ၶီႇလဵၼ်ႇ ဢႅမ်ႇပႃႇပေႇ ၶွင် PSG လႄႈတင်း မူဝ်ႇမႅတ်ႉ သႃႇလႃႇ ၶွင် လီႇဝႃႇပူး သၢင်ႈၵႂႃႇယဝ်ႉၵေႃႈ ၸဵတ်းလုၵ်ႈ ၼႆၶႃႈဢေႃႈ။ ပွႆးၸႅၼ်ႇထီႉၼိုင်ႈ ဢၼ်တီႈတေလူင်းၶႄႉၶဵင်ႇၵၼ် ၼႂ်းထႅင်ႈၶမ်ႈၶိုၼ်းၼႆႉၵေႃႈ တေမီးထႅင်ႈသွင်ၵူႈ ၼႆၶႃႈၼေႃႈ။ ၵေႃႈပဵၼ် ပူဝ်ႇလိၼ်ႇသျီႇ တွတ်ႉမုၼ်ႉ တေၺႃးၵၼ်တင်း ၶျႄးသီး၊ ၶလပ်ႉပရုတ်ႉၵေႃႈ တေၺႃးၵၼ်တင်း ပႅၼ်ႇၾီႇၵႃႇ ၼႆၶႃႈဢေႃႈ။ ၼႂ်းလွပ်ႈ 16 ၸုမ်းၼႆႉၵေႃႈ တေလႆႈၶႄႉၶဵင်ႇၵၼ် ပဵၼ်သွင်ၵမ်း ၼႆၶႃႈၼေႃႈ။ ၵေႃႈပဵၼ် ၼႂ်းဝၢင်းလႄႈ ၼွၵ်ႈဝၢင်း ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။